မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၽိုၵ်းႁဵၼ်းလိၵ်ႈတႆးၼႆၶႃႈဢေႃႈ။ ဢေႃႈၶႃႈ ၶႃႈႁဝ်း ၸၢႆးယွတ်ႈၶမ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ တေမႃးၽိုၵ်းလူဢၢၼ်ႇၵႂႃႇၸွမ်းၵၼ် ၼႂ်းတွၼ်ႈၽိုၵ်းလူ 4 ၼႆၶႃႈဢေႃႈ။ ၵေႃႈတေပဵၼ် မႄႈၵပ်းငဝ်ႈ ဢေ ၼႆၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ တေမႃးၽိုၵ်းလေႃးတူဝ်မၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ ပီႈၼွင်ႉၶႃႈ။ ၶႃႈ ပီႈၼွင်ႉၶႃႈ ၽူႈပၼ်ႁႅင်းႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ ယႃႇလိုမ်းပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်းၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈ တေမႃးဢၢၼ်ႇတူၺ်း မိူဝ်ႈၼႆႉ ႁဝ်းၶႃႈ တေၵႂႃႇ 10 တူဝ်ၵူၺ်းၶႃႈ ပီႈၼွင်ႉၶႃႈ။ ၵေႃႈတေပဵၼ် တေ ၸေ သေ သေ ၸေ ဢေ ပေ လေး တေ ႁေ ၼႆၶႃႈဢေႃႈ။ ထႅင်ႈၵမ်းၼိုင်ႈၶႃႈ ႁဝ်းၶႃႈ မႃးၽိုၵ်းဢၢၼ်ႇၸွမ်းၵၼ်ၶႃႈၼေႃႈ။ တေ ၸေ သေ သေ ၸေ ဢေ ပေ လေး တေ ႁေ ၼႆၶႃႈဢေႃႈ။ ဢေသႂ်ႇ တႃႉ ဢေ တေ၊ ဢေသႂ်ႇ ၸႃႉ ဢေ ၸမ်ႈၼႃႈ ၸေး၊ တေ ၸေး၊ ဢေသႂ်ႇ သႃႉ ဢေ ယၵ်း သေႇ၊ ဢေသႂ်ႇ သႃႉ ဢေ ယၵ်း သေႇ၊ သေႇ သေႇ၊ ဢေသႂ်ႇ ၸႃႉ ဢေ ၸမ်ႈၼႃႈ ၸေး၊ ဢေသႂ်ႇ ဢႃႉ ဢေ ဢေ၊ ၸေ ဢေ၊ ဢေသႂ်ႇ ပႃႉ ဢေ ပေ၊ ဢေသႂ်ႇ လႃႉ ဢေ ၸမ်ႈၼႃႈ လေး၊ ပေ လေး၊ ပေ လေး၊ ဢေသႂ်ႇ တႃႉ ဢေ တေ၊ ဢေသႂ်ႇ ႁႃႉ ဢေ ယၵ်းၸမ်ႈ ႁေႈ၊ တေ ႁေႈ၊ ဢေသႂ်ႇ တႃႉ ဢေ တေ၊ ဢေသႂ်ႇ ႁႃႉ ဢေ ၸမ်ႈၼႃႈ၊ ဢေသႂ်ႇ ႁႃႉ ဢေ ယၵ်းၸမ်ႈ ႁေႈ၊ တေ ႁေႈ။ တေ ၸေ သေ သေ ၸေ ဢေ ပေ လေး တေ ႁေ ၼႆၶႃႈဢေႃႈ။ ႁဝ်းၶႃႈ မႃးၽိုၵ်းလေႃးတူဝ်ၵႂႃႇၸွမ်းၵၼ်ထႅင်ႈၵမ်းၶႃႈ။ ဢေသႂ်ႇ တႃႉ ဢေ တေ၊ ဢေသႂ်ႇ တႃႉ ဢေ တေ၊ ဢေသႂ်ႇ ၸႃႉ ဢေ ၸမ်ႈၼႃႈ ၸေး၊ တေ ၸေး၊ ဢေသႂ်ႇ သႃႉ ဢေ ယၵ်း သေႇ၊ ဢေသႂ်ႇ သႃႉ ဢေ ယၵ်း သေႇ၊ သေႇ သေႇ၊ ဢေသႂ်ႇ ၸႃႉ ဢေ ၸမ်ႈၼႃႈ ၸေး၊ ဢေသႂ်ႇ ဢႃႉ ဢေ ဢေ၊ ၸေ ဢေ၊ ဢေသႂ်ႇ ပႃႉ ဢေ ပေ၊ ဢေသႂ်ႇ လႃႉ ဢေ ၸမ်ႈၼႃႈ လေး၊ ပေ လေး၊ ဢေသႂ်ႇ တႃႉ ဢေ တေ၊ ဢေသႂ်ႇ ႁႃႉ ဢေ ယၵ်းၸမ်ႈ ႁေႈ၊ တေ ႁေႈ။ တေ ၸေ သေ သေ ၸေ ဢေ ပေ လေး တေ ႁေ ၼႆၶႃႈဢေႃႈ ပီႈၼွင်ႉၶႃႈ။ ၵမ်းၼႆႉ ႁဝ်းၶႃႈ မႃးတူၺ်းတီႈပွင်ႇမၼ်းၶႃႈ။ တေ ၸေ ၼႆႉ ပီႈၼွင်ႉၶႃႈ ၵေႃႈတေႁူႉၶႃႈၼေႃႈ။ တေ ၸေ တူဝ်ဢွၼ်ႇဝႃႈ ႁဝ်းတေၸေပေႃးဝႃႈၼႆ ဢၼ်ၼၼ်ႉ တေ ၸေ ၶႃႈၼေႃႈ။ တေၼႆႉ တေ ဢၼ်ဝႃႈၼၼ်ႉၼႆႉ မၼ်းပႆႇၸေးလိူဝ် တိုၵ်ႉတေ တိုၵ်ႉတေၼႆႉ မၼ်းတိုၵ်ႉတေ တိုၵ်ႉႁဵတ်းတေ မၼ်းၵေႃႈမိူၼ်ၵၼ်ၶႃႈၼေႃႈ။ ႁဝ်းၶႃႈတေၸေးဢႃႉ တိုၵ်ႉတေႁဵတ်း တိုၵ်ႉတေတေ တိုၵ်ႉတေၸေး မၼ်းၵေႃႈတေပဵၼ် တိုၵ်ႉၵူၺ်းၶႃႈၼႃႇ။ ၼႆႉ သေ သေ ဢၼ်ဝႃႈၼၼ်ႉ တႃႇသေႇ ၵဝ်ၵႂႃႇႁဵတ်းၵၢၼ်တႃႇသေႇဢႃႉ ၵဝ်ၵႂႃႇႁဵတ်းၵၢၼ်ၵေႃႇသၢင်ႈတႃႇသေႇဢႃႉ။ ပေႃးၵၢင်ၼႂ်ၸဝ်ႉမႃး ၵဝ်ၵိၼ်ၵႃႇၾီႇၼႆႉ ၵူႈၼႂ်ဢႃႉ ၵဝ်ၵိၼ်ယူႇသေႇသေႇဢႃႉ ၵႃႇၾီႇၼႆႉ ဢၼ်ၼၼ်ႉ သေႇသေႇ တႃႇသေႇ မၼ်းၵေႃႈမိူၼ်ၵၼ်ၶႃႈၼေႃႈ။ ပေႃးယဝ်ႉၵေႃႈ တေ ၸေ ဢေ ၶႃႈ။ ၸေ ဢေ ၼၼ်ႉ ႁဝ်းၸေးလုၵ်ႈဢွၼ်ႇလႅင်ၶႃႈၼေႃႈ။ ဢေ ဢၼ်ၼၼ်ႉ မၼ်းမၢႆထိုင်လုၵ်ႈဢွၼ်ႇလႅင်ၶႃႈဢေႃႈ။ ႁဝ်းၸေးလုၵ်ႈဢွၼ်ႇလႅင် လုၵ်ႈဢွၼ်ႇလႅင်ၸေး ဢဝ်လုၵ်ႈဢွၼ်ႇလႅင်ၸေးၼႆႉ ၼႆႉပဵၼ် ၸေ ဢေ ၼႆၶႃႈၼေႃႈ။ ပေ လေး ၼႆၶႃႈ။ ယႃႇပေလေး မၼ်းယဝ်ႉ မၢင်ပွၵ်ႈမႃး လုၵ်ႈဢွၼ်ႇၼၼ်ႉ တေၵႆႉလေး ၵႆႉႁၢင်ႈ ဢၼ်ၼၼ်ႉ လေး ဢဝ်လိၼ်ႉလေး ဢၼ်ၼၼ်ႉၵေႃႈ ပဵၼ်လေးၶႃႈၼေႃႈ။ ယႃႇပေလေးၼႆႉ မၼ်းတေပဵၼ်ၶၼူမ်လေးၶႃႈၼႃႇ ပီႈၼွင်ႉၶႃႈ။ ယႃႇပေလေးၼႃႇ ၵမ်းမႃး ပေႃးလေးၵႂႃႇ မီးၽုၼ်ႇ ၵမ်းၶဝ်ႈၼႂ်းသိုၼ်း ၼႂ်းသူပ်းၼႂ်းၶေႃးၼႆႉ ဢၼ်ၼႆႉပဵၼ်လေးၼေႃႈ။ ပေလေး ယႃႇပေလေး ၼၼ်ႉၶႃႈၼေႃႈ။ တေႁေ ၼမ်ႉမၼ်းတေႁေ ငႃးတေႁေယဝ်ႉ ၵိူဝ်ၽွင်ႈတေႁေယဝ်ႉၼႆႉ ဝႆႉသတိၼႃႇ ဢၼ်ၼႆႉႁွင်ႉဝႃႈ တေႁေ ၼႆၶႃႈဢေႃႈ။ ၶႃႈ ဢၼ်ၼႆႉတႄႉၵေႃႈ ႁဝ်းၶႃႈမႃးဢၢၼ်ႇၸွမ်းၵၼ်ဝႃႈ တေ ၸေ သေႇ သေႇ ၸေ ဢေ ပေ လေး တေ ႁေ ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဢၼ်ၼႆႉၼႆ ႁဝ်းၶႃႈၶိုၼ်းမႃးၶႂၢၵ်ႈ ႁႂ်ႈမၼ်းဢွၵ်ႇ သႅၼ်ႇတႅၼ်ႉမၼ်းၼမ်ၼမ်ၼႆၶႃႈဢေႃႈ ၼေႃႈၶႃႈ။ တေ ဢၼ်ဝႃႈၼၼ်ႉၼႆ တိုၵ်ႉတေ တိုၵ်ႉၵႂႃႇ တိုၵ်ႉပႆ တေၵႂႃႇ တေပႆ တေၼွၼ်း ၵူၺ်းၵႃႈ ပႆႇလႆႈႁဵတ်းတိူဝ်ႉ တိုၵ်ႉတေႁဵတ်းၵူၺ်း။ တေၵိၼ် မိူဝ်ႈလဵဝ်ၶႃႈပႆႇလႆႈၵိၼ်ၶဝ်ႈလႄႈ ပူၼ်ႉလၢႆးၵၢၼ်ၶၢဝ်းယဝ်ႉ ၶႃႈတေၵႂႃႇၵိၼ်ၶဝ်ႈၼႆ တေတိုၵ်ႉတေၵႂႃႇၵူၺ်းၶႃႈ။ ပေႃးၶႃႈမႃးတူၺ်းၼႆၸိုင် ႁဝ်းၶႃႈမႃးတူၺ်းဝႃႈ တေၵႂႃႇ တေၼွၼ်း ၼႃႈၶႃႈၼေႃႈ။ ၶႂၢမ်းမၼ်းဢိတ်းၶႃႈ တေၵႂႃႇ တေၼွၼ်း တေလၢတ်ႈ တေႁွင်ႉၵႂၢမ်း တေႁႂ်ႈ တေ မၼ်းဢွၵ်ႇမႃး တၢင်းၼႃႈ တေႁႂ်ႈ တေၵႂႃႇဢႅဝ်ႇမၼ်း ဢၼ်ၼၼ်ႉၵေႃႈပဵၼ်တေ။ ႁဝ်းပႆၵႂႃႇတိူဝ်ႉ ႁဝ်းတေတေၵႂႃႇ ၵႃႈၼၼ်ႉၼေႃႈ။ ၸေးၼႆႉ ႁဝ်းတေၸေး ဢဝ်ၽႃႈ ဢဝ်လုၵ်ႈဢွၼ်ႇမႃးၸေးဢႅဝ် ဢဝ်လုၵ်ႈဢွၼ်ႇမႃးၸေးတၢင်းလင်ႁဝ်း ႁဝ်းတေၸေးဢီႈသင်ၵႂႃႇ ဢၼ်ၼၼ်ႉပဵၼ်ၸေးၼႃႇၼေႃႈ။ ၵိၼ်ၸေးၼႆႉၵေႃႈ တေမႃးထႅင်ႈၵၼ်ၶႃႈၼႃႇ။ ၵိၼ်ၸေးၼႆႉ ၵမ်ႈၼမ်တႄႉၵေႃႈ ၵႂၢမ်းထႆးတႄႉၵေႃႈ ၵိၼ်ၸေးၼႆႉႁႃႉ ၸေး ၼႆၶႃႈၼေႃႈ။ ၵေႃႈမႃးတူၺ်း သေႇသေႇ ၵႃႈတႃသေႇ မိုဝ်းတႃသေႇ လၢတ်ႈတႃသေႇ ၵဝ်လၢတ်ႈမႂ်းတႃသေႇလူး မႂ်းဢမ်ႇတွင်းၼႆၼႃႇ မႂ်းၶီႈလိုမ်းၼႃႇလူင်။ တႃသေႇ ပေႃးတႃသေႇၼႆၵေႃႈ ႁဝ်းၶႃႈၵေႃႈ ၶိုၼ်းမႃးတူၺ်း တ ၶျႃႉယၵ်း တႃႇ ဢေ သႂ်ႇ သႃႉ ဢေ ယၵ်း သေႇ တႃသေႇ သေႇသေႇ တႃသေႇ မၼ်းတေပွင်ႇမၼ်းမိူၼ်ဢၼ်လဵဝ်ၵၼ်ၼေႃႈၶႃႈ ပီႈၼွင်ႉၶႃႈ။ ၸေးဢေ ပေလႄး တေႁႄႉ ၼႆႉ တေႁႄႉ ဢၼ်မိူဝ်ႈၵႆႈႁဝ်းၶႃႈလၢတ်ႈၼႃႇ ၼမ်ႉမၼ်းတေႁႄႉၼႆၵေႃႈ ၼမ်ႉမၼ်းတေႁႄႉ ဢၼ်ၼၼ်ႉၵေႃႈပဵၼ်သဵၼ်ႈတၢင်းယၢဝ်းၼိုင်ႈၶႃႈၼႃႇ ပီႈၼွင်ႉၶႃႈ။ ၶႃႈ ဢၼ်ၼၼ်ႉတႄႉၵေႃႈ ႁဝ်းၶႃႈၶိုၼ်းဢဝ် ပေႃးဢွၼ်တွၼ်ႈၼိုင်ႈၼႆႉ ဢဝ်မႃးၽၢၵ်ႇတွၼ်ႈထိုင်ပၼ်တွၼ်ႈတႃႇပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝႆႉၵႃႈႁဝ်းၶႃႈၵေႃႈ ၽိုၵ်းတႅမ်ႈၸွမ်းၶႃႈ။ တေ ၸေး သေႇသေႇ ၸေးဢေ ပေလႄး တေႁႄႉ ၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵၢၼ်တႅမ်ႈႁဝ်းၶႃႈၼႆႉၵေႃႈ ပဵၼ်ဢၼ်လမ်ႇလွင်ႈၶႃႈဢေႃႈ။ ပေႃးႁဝ်းၶႃႈဢမ်ႇၵႆႉတႅမ်ႈ ဢမ်ႇၵႆႉမၢႆ ဢမ်ႇၵႆႉတွင်းၼႆၸိုင် ႁဝ်းၶႃႈၵေႃႈတေလိုမ်း တေဢမ်ႇတွင်း တေဢမ်ႇမေႃ ၼၼ်ႉၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉႁဝ်းၶႃႈၼႆႉ ၽိုၵ်းတႅမ်ႈပၼ်ၶႃႈ ယႃႇပေလိုမ်းၶႃႈ။ ယိၼ်းၼႆၶႃႈဢေႃႈ။ ၵၢၼ်တႅမ်ႈ တႅမ်ႈပၼ်တူဝ်ယႂ်ႇၶႃႈ။ ၼိုင်ႈ ႁဝ်းၶႃႈတႅမ်ႈတူဝ်ယႂ်ႇၼႆ ၼိုင်ႈ ႁဝ်းၶႃႈတေမၢတ်ႈမၢႆ တေတွင်းငၢႆႈၶႃႈဢေႃႈ။ ယႃႇပေဝႃႈ ၵူဝ်ပပ်ႉႁဝ်းၶႃႈသဵင်ႈ ၵူဝ်ပပ်ႉႁဝ်းၼႆႉ လႆႈသိုဝ်ႉၵႃႈၼႃႇလူး မၼ်းတေသဵင်ႈဢႃႈ။ ယႃႇပေပေႃးၵႂႃႇသိုဝ်ႉပပ်ႉ ဢၼ်မၼ်းၵႃႈၵႂႃႇလႆႈၶႃႈ။ ၽိုၵ်းတႅမ်ႈၼမ်ၼမ်ၶႃႈ။ ပေႃးယဝ်ႉၵေႃႈ တေ ၸေးၼႆႉ ၽိုၵ်းတႅမ်ႈႁႂ်ႈၼႆၶႃႈ ပီႈၼွင်ႉ။ တူဝ်ယႂ်ႇ တႅမ်ႈႁႂ်ႈမၼ်းတဵမ်ထႅဝ်မၼ်းၼႆႉၼႃႇ။ ဢၼ်ၼႆႉပဵၼ်ၵၢၼ်ၽိုၵ်းတႅမ်ႈႁဝ်းၶႃႈဢေႃႈ။ တေ ၸေး သေႇသေႇ ၸေးဢေ ပေလႄး တေႁႄႉ ႁဵတ်းၼႆၶႃႈဢေႃႈ ပီႈၼွင်ႉၶႃႈ။ ၶႃႈ ဢၼ်ၼႆႉၵေႃႈ ႁဝ်းၶႃႈဢဝ်မႃးၽၢၵ်ႇတွၼ်ႈထိုင်ပၼ် ပီႈၼွင်ႉႁဝ်းၶႃႈ ၸိူဝ်းပႆႇမေႃလိၵ်ႈတႆးႁဝ်းၶႃႈလႄႈသင် ၼွၵ်ႈလိူဝ်သေၼၼ်ႉဢမ်ႇၵႃးၼႆႉ ၸိူဝ်းပဵၼ်လုၵ်ႈဢွၼ်ႇႁဝ်းၶႃႈ လုၵ်ႈလုၵ်ႈလၢၼ်လၢၼ်ႁဝ်းၶႃႈၼႆႉ ၸိူဝ်းပဵၼ်လုၵ်ႈၽေးတႆးႁဝ်းၶႃႈ ၸိူဝ်းပဵၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ ၸိူဝ်းဢၼ်ၶႂ်ႈမေႃႁဵၼ်းလိၵ်ႈတႆး ၶႂ်ႈမေႃလိၵ်ႈတႆးႁဝ်းၶႃႈၼႆၸိုင်ၼႆႉ ႁဝ်းၶႃႈဢွၼ်ၵၼ်မႃးလဵပ်ႈႁဵၼ်းၼႂ်း ယူႇထုပ်ႉ ၵေႃႈလႆႈၼႆၵေႃႈ ဢၼ်ၼႆႉၵေႃႈၶႂ်ႈၽၢၵ်ႇတွၼ်ႈထိုင်ပၼ် တွၼ်ႈတႃႇပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ၼႆႉ ပီႈၼွင်ႉႁဝ်းၶႃႈၼႆႉ ၽူႈပၼ်ဢိၼ်ပၼ်ႁႅင်းႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ ယႃႇလိုမ်းပၼ်ဢိၼ်ပၼ်ႁႅင်းႁဝ်းၶႃႈ တဵၵ်းလၢႆႉ တဵၵ်းသပ်ႉသၶရၢႆႉ ပၼ်တီႈၼႂ်း ယူႇထုပ်ႉၶႃႈၽွင်ႈသေၵမ်းၼႆၶႃႈ။ ဢေႃႈ မိူဝ်ႈၽုၵ်ႈမႃး ႁဝ်းၶႃႈၶိုၼ်းမႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိၵ်ႈလၢႆးၵၢၼ်ဝႆႉတီႈၼႆႈသေ သင်ဝႃႈၶႃႈလႆႈသပ်းလႅင်းၽိတ်းၵႂႃႇလႆႈသင် လႆႈဢွၵ်ႇသဵင်ၽိတ်းၵႂႃႇလႆႈသင်ၼႆၵေႃႈ ယွၼ်းၼွမ်းထိုင်ပီႈၼွင်ႉႁဝ်းၶႃႈ ၽူႈပၼ်ဢိၼ်ပၼ်ႁႅင်းႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ၶေႃႈမုၼ်းဢၼ်ၼႆႉ ႁဝ်းၶႃႈလႆႈပိုင်ႈဢိင်ဢဝ်မႃးတီႈၼႂ်းပပ်ႉႁဵၼ်းလိၵ်ႈတႆး ၸဵမ်မေႃဝႆႉၼႆလႄႈ ဢဝ်မႃးၽၢၵ်ႇတွၼ်ႈထိုင်ပၼ်တွၼ်ႈတႃႇ ပီႈၼွင်ႉႁဝ်းၶႃႈ ၽူႈပၼ်ဢိၼ်ပၼ်ႁႅင်းႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ဝၼ်းၽုၵ်ႈ ႁဝ်းၶႃႈ ၶိုၼ်းမႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ မႂ်ႇသုင်ၶႃႈ။